မႂ်ႇသုင်ၶႃႈၼေႃႈ။ မီးၶေႃႈထၢမ်ဢၼ်ၼိုင်ႈ ယၢမ်ႈမႃးထၢမ်တီႈၸဝ်ႈႁဝ်းၶႃႈၼေႃႈ။ ၶေႃႈထၢမ်ဢၼ်ၼၼ်ႉ ၸဝ်ႈႁဝ်းၵေႃႈ ဢမ်ႇတွင်းလႆႈၶႃႈၼေႃႈ။ ယွၼ်ႉပိူဝ်ႈ ဝီႇတီႇဢူဝ်ႇဢၼ်ၸဝ်ႈႁဝ်းတၢင်ႇလူင်းၵႂႃႇၸိူဝ်းၼႆႉၵေႃႈ မၼ်းသမ်ႉၼမ်ႁႅင်းၼႃႇလႃႈ။ မၼ်းမႃးထၢမ်ဝႃႈၸိူင်ႉႁိုဝ်ၶႃႈလႃႇၼႆၸိုင် မၼ်းသမ်ႉပဵၼ်ၵူၼ်းၸၢႆးၵေႃႉၼိုင်ႈၼႆၶႃႈ ဢွၵ်ႇႁႃငိုၼ်း ၼႂ်းမုင်ႉႁေႃႁိူၼ်းၶဝ်ၶႃႈၼေႃႈ။ ယၢမ်းလဵဝ်တႄႉၵေႃႈ မၼ်းၵေႃႈမႃးမီးဝႆႉၼွၵ်ႈမိူင်း တေၵႂႃႇၸိူင်ႉၼႆၶႃႈ ဢွၵ်ႇပဵၼ်ၵူၼ်းဢွၵ်ႇႁႃငိုၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးမၼ်းလႆႈငိုၼ်းမႃးၼႆၸိုင်ဝႃႈ ငိုၼ်းဢၼ်ၼၼ်ႉ မၼ်းထုၵ်ႇလီလႆႈဝူၼ်ႉပုၼ်ႈတႃႇမၼ်းႁႃႉ ၼၼ်ႉၵေႃႈ တေလႆႈဝူၼ်ႉပုၼ်ႈတႃႇၵူၼ်းမုင်ႉႁေႃႁိူၼ်းႁႃႉၼႆၶႃႈ။ ဢေႃႈၶႃႈ တီႈၼႆႈတႄႉ ၸဝ်ႈႁဝ်းတေမႃးဢဝ်တၢင်းႁၼ်ထိုင်ၸဝ်ႈႁဝ်းသေ တွပ်ႇပၼ်ၵႂႃႇၶႃႈၼေႃႈ။ ႁဝ်းထုၵ်ႇလီလႆႈဝူၼ်ႉတင်းသွင်လွင်ႈၶႃႈ။ တၢင်းႁိူၼ်းၵေႃႈတေလႆႈဝူၼ်ႉ တွၼ်ႈတႃႇတူဝ်ၸဝ်ႈၵဝ်ႇၵေႃႈတေလႆႈဝူၼ်ႉၼႆၶႃႈၼေႃႈ။ တွၼ်ႈတႃႇတူဝ်ၸဝ်ႈၵဝ်ႇၵေႃႈ တေလႆႈဝူၼ်ႉဢွၼ်တၢင်းသေ ဢွၼ်တၢင်းႁိူၼ်းၶႃႈ။ တွၼ်ႈတႃႇတူဝ်ၸဝ်ႈၵဝ်ႇၼႆႉ ပေႃးႁဝ်းဢမ်ႇၶႅမ်ႉလႅပ်ႈ ပေႃးႁဝ်းဢမ်ႇၶိုၵ်ႉၼႆ ႁဝ်းတေၸွႆႈထႅမ်ပိူၼ်ႈလႆႈၼၼ်ႉ ယွၼ်ႉပိူဝ်ႈၼင်ႇၼၼ်လႄႈ ႁဝ်းတေလႆႈၸွႆႈထႅမ်တူဝ်ၸဝ်ႈၵဝ်ႇဢွၼ်တၢင်း။ ပေႃးတူဝ်ၸဝ်ႈၵဝ်ႇၶႅမ်ႉလႅပ်ႈမႃးၼႆၸိုင် ၸင်ႇၶိုၼ်းၸွႆႈထႅမ်မိူဝ်းတၢင်းႁိူၼ်းႁႂ်ႈၼၼ်ႉၶႃႈၼေႃႈ။ ဢၼ်ၼႆႉႁႂ်ႈလႆႈပဵၼ်တွၼ်ႈသွၼ် ၼႆႉပဵၼ်တၢင်းႁၼ်ထိုင်ၸဝ်ႈၶႃႈၼေႃႈ။ တၢင်းႁိူၼ်းၵေႃႈလူဝ်ႇၸွႆႈ တူဝ်ၸဝ်ႈၵဝ်ႇၵေႃႈလူဝ်ႇၸွႆႈ။ ယွၼ်ႉၼၼ်လႄႈ ပေႃးႁဝ်းၶႂ်ႈၸွႆႈပိူၼ်ႈလႆႈလီလီ ၶိုၵ်ႉၶိုၵ်ႉၶႅမ်ႉၶႅမ်ႉၼႆၸိုင် ႁဝ်းတေလႆႈၸွႆႈတူဝ်ၸဝ်ႈၵဝ်ႇဢွၼ်တၢင်းၼႆ ယွၼ်ႉပိူဝ်ႈၼင်ႇၼၼ်လႄႈ ႁႂ်ႈလႆႈပဵၼ်တွၼ်ႈသွၼ်ၼႆသေလႄႈ ၸဝ်ႈၸင်ႇမႃးတွပ်ႇပၼ် ၶေႃႈထၢမ်ပွတ်းပွတ်းၼႆၶႃႈ။ မႂ်ႇသုင်ၶႃႈ။